တႃႇမႂ်ႇ ပဵၼ်ယႃႇမႃႇႁႃႇ ပဵၼ်သၢႆႇလႅၼ်ႇၵီႇတႃႇၼႆႉ မၼ်းပဵၼ်မဵဝ်းလႅမ်ႈၽၢႆးၼႆႉၶႃႈၼေႃႈ။ မၼ်းတေပႃး ဢႅၵ်ႉသႅတ်ႉသရီႇမၼ်းႁႂ်ႈၼႆၶႃႈၼႆႉ။ ၶႂ်ႈယႃႉတူၺ်းၼႆႉ မၼ်းတေပႃး ဢၼ်ၼႆႉပဵၼ်သၢႆပႃးမၼ်းၼေႃႈ၊ ၼႆႉပဵၼ်ၸူႇၼႃႇမၼ်း၊ ၼႆႉပဵၼ်ဢၼ်လိမ်ႇၵီးမၼ်း ၶဵင်ႇၵီးမၼ်း။ သမ်ႉပႃးမႃးသၢႆၵီႇတႃႇ ၼိုင်ႈၸုမ်ႇ၊ သမ်ႉပႃးမႃး မႃးထႃႈၶႄႇ ဢၼ်ၸႂ်ႉတီႈႁႅင်းၼႆႉ မႃးပႅတ်ႉထရမ်ႇထူင်ၶႃႈၼႃႈ၊ တီႈမၢႆတွင်းၼႆႉၶႃႈၼေႃႈ။ ၶႃႈသိုဝ်ႉ တိင်ႇယႃႇမႃႇႁႃႇၶႃႈ။ ႁႂ်ႈမၼ်းတေပႃးၸွမ်း ၵီႇတႃႇသတႅၼ်ႇၼၼ်ႉၼႃႇ ဢၼ်တီႈၼင်ႈၶႃႈၼႃႇ တီႈတမ်းၵီႇတႃႇၼႆႉၶႃႈၼႃႇ မၼ်းတေပႃးမႃးႁႂ်ႈၼႆ ဢႅၵ်ႉသႅတ်ႉသရီႇၼႆႉႁႄ မႃးထႃႈၶႄႇၸုမ်ႇႁႄ ဢၼ်ၼႆႉပဵၼ်ဢၼ်ယၢပ်ႇ ၵႃႇပူဝ်ႇၶႃႈၼႃႇၼေႃႈ။ ၵေႃႈၼႆ ႁဝ်းတေပိုတ်ႇတူၺ်း ယႃႇမႃႇႁႃႇၼႆႉၶႃႈၼေႃႈ။ ပိုတ်ႇတူၺ်း တီႈမၢႆတွင်း သိုဝ်ႉတိင်ႇမႂ်ႇၼႆႉၶႃႈၼေႃႈ။ မၼ်းတေဢွၵ်ႇမႃးႁႂ်ႈၼႆ မၼ်းတေပုတ်းပုတ်းႁႂ်ႈၼႆၶႃႈၼေႃႈ။ ႁၢမ်ႈဢဝ်ဢွၵ်ႇမႃးတင်းဢၼ်။ သႂ်ႇႁႂ်ႈၼႆ ၵေႃႈၼႆၵေႃႈ သႂ်ႇမႅၼ်ႈၼၼ်ႉၵေႃႈ ၵႅပ်ႈၼႃႈထႅင်ႈၼႆၵေႃႈ မၼ်းၼမ်တေပႃး EQ တီႈၼႆႈၸိူင်ႉၼႆ ဝေႃႇလူမ်ႇၼႃႇ တီႈသႂ်ႇမၢၵ်ႇတၵ်ႉၶႄႇၼႆႉ မၼ်းတေပႃး ထရႅပ်ႉပႃႇ ပဵတ်ႉ ၼႆႉၼႃႇၼႆႉ ဢဝ်ဝႃႈ ဢၼ်ပၼ်ပႃႇဝႃႇၼၼ်ႉၼႆႉ SRT ၼႆႉ မၼ်းပဵၼ်ႁႅင်းပိၵ်ႉဢပ်ႉၼၼ်ႉၼႃႇၼေႃႈ။ မၼ်းတေပႃး ဢႅပ်ႉၾႅၵ်ႉသွင်မဵဝ်း ရီႇပၢတ်ႉသွင်မဵဝ်း ယဝ်ႉၽၢႆႇၼႆႉ တေပႃး ၶေႃးရတ်ႉ ဢႅပ်ႉၾႅၵ်ႉၼၼ်ႉၼႃႇၼေႃႈ။ ၼႆႉမီးပႃႇဝႃႇႁႄႉ ၼႆႉၶဵင်ႇသၢႆလႄႈ ၼႆႉၸုၼ်ႇၼႃႇၼႆႉၶႃႈၼႃႇ။ ၼႆႉႁၢမ်ႈတေပႃးႁႅတ်ႉၾူၼ်းၼႆႉ မၼ်းပႃးၼႂ်းၼႆႉဢေႃႈ။ ႁႅတ်ႉၾူၼ်းၼႆႉၵေႃႈ တၢပ်ႈႁႂ်ႈၼႆႉ ႁဝ်းၶႃႈထွမ်ႇႁင်းၵူၺ်း ၽိုၵ်းႁင်းၵူၺ်းႁႂ်ႈၼႆလႄႈၶႃႈ။ ၼႆႉပဵၼ်ႁူမ်ၸူမ်း လႆႈၵီႇတႃႇမႂ်ႇ သိုဝ်ႉတီႈမိူင်းၵျႃႇပၢၼ်ႇၼႆႉၶႃႈၼေႃႈ။ မႂ်ႇသုင်ၶႃႈ ၸွမ်းတႄႉတႄႉၶႃႈ။